မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ မၢၵ်ႇတႅၵ်ႇတီႈလုမ်းၽွင်းတၢင်ၵမ်ႇပေႃးတီးယႃး ၵွၼ်ႇၼႃႈၸွမ်ၽွင်းလူင် တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်။ မၢၵ်ႇတႅၵ်ႇၽၢႆႇၼႃႈလုမ်းၽွင်းတၢင်ၵမ်ႇပေႃးတီးယႃး ဢၼ်မီးတီႈဝဵင်းတႃႈၵုင်ႈၼႆ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်းၵမ်ႇပေႃးတီးယႃး လၢတ်ႈတီႈသိုဝ်ႇၶၢဝ်ႇၼင်ႇၼႆ။ မိူဝ်ႈဝၼ်းထီႉ 31 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ မၢၵ်ႇတႅၵ်ႇၵႂႃႇသွင်လုၵ်ႈ တီႈလုမ်းၽွင်းတၢင်ၵမ်ႇပေႃးတီးယႃး။ ယွၼ်ႉမၢၵ်ႇတႅၵ်ႇသေ လွင်ႈလူႉသုမ်း မီးသင်လၢႆလၢႆ ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁပ်ႉႁူႉၸွမ်းၼႆ သိုဝ်ႇၶၢဝ်ႇၵမ်ႇပေႃးတီးယႃး ဢွၵ်ႇၶၢဝ်ႇဝႆႉ ၼႂ်းဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2022 ဝႆႉၼင်ႇၼႆ။ မၢၵ်ႇတႅၵ်ႇၵႂႃႇ ႁိမ်းၸမ်လုမ်းၽွင်းတၢင် ယၢၼ်ၵႆၵၼ်တင်းလုမ်း မွၵ်ႈ 100 မီႇတႃႇ၊ ထႅင်ႈတီႈၼိုင်ႈသမ်ႉ ယၢၼ်ၵႆၵၼ်တင်းလုမ်းၽွင်းတၢင် မွၵ်ႈ 150 မီႇတႃႇ ၸိူဝ်းၼႆႉသေ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်းသင်သေတႃႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ၼႅတ်ႈဢွၼ်ၵၼ်တိူဝ်းဢဝ်ႁူမ်ႇလူမ်ႈဝႆႉ ၸွမ်းႁိမ်းႁွမ်းလုမ်းၽွင်းတၢင်ၼႆယဝ်ႉ။ ပေႃးထိုင်မႃးဝၼ်းထီႉ 7 ဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2022 ဝၼ်းသုၵ်းတေထိုင်ၼႆႉ ၸွမ်ၽွင်းလူင်ၵမ်ႇပေႃးတီးယႃး ႁုၼ်ႇသဵၼ်ႇ ၵေႃႉဢၼ်တူၵ်းပုၼ်ႈၽွၼ်းပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇ ၼႂ်းပီ 2022 တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်။ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃးတႄႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ယွၼ်ႉမၢၵ်ႇတႅၵ်ႇပွၵ်ႈၼႆႉသေ ၶၢဝ်းတၢင်းၸွမ်ၽွင်းလူင်တေမႃးမိူင်းႁူမ်ႈတုမ်ၼၼ်ႉ ဢမ်ႇမီးလွင်ႈလႅၵ်ႈလၢႆႈသင်ဝႃႈၼႆ။ ၸွမ်းၼင်ႇၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၽိတ်ႈမွၵ်ႇၼၼ်ႉသေ ႁုၼ်ႇသဵၼ်ႇ ၸွမ်ၽွင်းလူင်ၵမ်ႇပေႃးတီးယႃး တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။